မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းၸိုင်ႈတႆးလႄႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 7 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉမႃးၺႃးၵၼ်ၼႆႉၼေႃႈ တၢင်းၶၢဝ်း ၸၢႆးယွတ်ႈၼုမ်ႇၼႆႉၼေႃႈ ၶၢဝ်းယၢမ်း 10 မူင်း ၼႂ်းၸိုင်ႈထႆးၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ မၢင်ၵေႃႉမၢင်ၵူၼ်းၼႆႉၵေႃႈ တေၼွၼ်းယဝ်ႉၼႆႉၼေႃႈ၊ မၢင်ၵေႃႉမၢင်ၵူၼ်းၵေႃႈ တေပႆႇၼွၼ်းၵေႃႈမီးၼႆႉၼေႃႈ။ ၶမ်ႈၼႆႉၼႆႉ ၶမ်ႈၶိုၼ်းၼႆႉၼႆႉၼေႃႈ ႁဝ်းၶႃႈမႃး ႁဵၼ်းႁူႉၼႆႉၼေႃႈ ပိုၼ်းသိုၵ်းရၶႅင်ႇ AA ၼႆႉၼေႃႈ ပဵၼ်ၽႂ် လုၵ်ႉတီႈလႂ်မႃးၼႆႉၼေႃႈ ႁဵတ်းသင်လႄႈ ၶဝ်ႈမႃးယူႇၼႂ်းမိူင်းၸိုင်ႈတႆး ၶဝ်ႈမႃးတူင်ႉၼိုင်ၼႆႉၼေႃႈ ၼႂ်းမိူင်းၸိုင်ႈတႆး ပွတ်းႁွင်ႇႁဝ်းၶႃႈလႆႈၼႆႉၼေႃႈ။ ႁဝ်းၶႃႈမႃးႁဵၼ်းႁူႉၵႂႃႇၸွမ်းၵၼ်ၼႆႉၼေႃႈ။ လွင်ႈဢၼ်သိုၵ်းရၶႅင်ႇ AA ၶဝ်ၼၼ်ႉၼႆႉ တေၶဝ်ႈမႃး ပၵ်းတပ်ႉငဝ်ႈၸိုင်ႈၼႆႉၼေႃႈ တီႈၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉ မၼ်းပဵၼ်လွင်ႈတႄႉၼႆႉၼေႃႈ ဢမ်ႇၸႂ်ႈဝႃႈလွင်ႈ မႃးဢုပ်ႇ မႃးလၢတ်ႈ မႃးလႅၼ်ၵၼ်ၼႆႉၼေႃႈ။ ၶဝ်လႆႈဢုပ်ႇၵၼ်တီႈမိူင်းလႃးၼႆႉၼေႃႈ။ တီႈမိူင်းလႃးၼၼ်ႉ ၸုမ်းဢူၺ်းလီၶဝ်ႁူမ်ႈမီးဝႆႉသီႇၸုမ်းၼႆႉၼေႃႈ။ TNLA ၼႆႉၼေႃႈ၊ သိုၵ်းတဢၢင်း TNLA ၼႆႉၼေႃႈ၊ ယဝ်ႉၵေႃႈ သိုၵ်းၶၢင် KIA ၼႆႉၼေႃႈ၊ ယဝ်ႉၵေႃႈ သိုၵ်းၵူဝ်းၵၢင်ႉ MNDAA ၼႆႉၼေႃႈ၊ ယဝ်ႉၵေႃႈ သိုၵ်းရၶႅင်ႇ AA ၼႆႉၼေႃႈ။ သီႇၸုမ်းႁႃႉ ပီႈၼွင်ႉၽူႈပၼ်ႁႅင်း တီႈၶဝ်ဢုပ်ႇၵၼ်တီႈမိူင်းလႃး တင်းသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ။ သိုၵ်းလူင်ပွင်ၸိုင်ႈမၢၼ်ႈ ပၼ်ၶႂၢင်ႉ တႃႇတေမႃး ပၵ်းတပ်ႉငဝ်ႈၸိုင်ႈ တီႈၼႂ်းမိူင်းတႆးၼႆႉၼေႃႈ။ ၵူၺ်းၵႃႈ သိုၵ်းရၶႅင်ႇ တေၶဝ်ႈမႃးပၵ်းတပ်ႉငဝ်ႈၸိုင်ႈ တီႈၼႂ်းမိူင်းတႆးပွတ်းႁွင်ႇၼၼ်ႉၼႆႉ မိူဝ်ႈလႂ်ဝၼ်းလႂ်ၼႆႉၼၼ်ႉ ဢမ်ႇမီးၽႂ်ႁူႉၼႆႉၼေႃႈ။ ဢမ်ႇမီးၽႂ်ႁူႉ ဢမ်ႇမီးၽႂ်ႁၼ်ၼႆႉၼေႃႈ။ ၵေႃႈ ဢွၼ်ၵၼ်ပႂ်ႉတူၺ်းၼႆႉၼေႃႈ ဝႃႈတေပဵၼ်မႃးၸိူင်ႉႁိုဝ်ၼႆႉၼေႃႈ။ တေပဵၼ်မႃးတႄႉယူႇႁႃႉ ဢမ်ႇတႄႉႁႃႉၼႆႉၼေႃႈ။ ၸွင်ႇတေမီး ပေႃႈမႄႈပီႈၼွင်ႉၵူၼ်းမိူင်း တီႈၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈၼႆႉၼေႃႈ ၸွင်ႇတေဢွၵ်ႇမႃးသၢၼ်ၶတ်းႁႃႉၼႆႉၼေႃႈ။ ယဝ်ႉၵေႃႈ မိူၼ်ၼင်ႇတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ ပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ တေဢွၵ်ႇမႃးသၢၼ်ၶတ်းယူႇၶႃႈႁႃႉၼႆႉၼေႃႈ ဝႃႈ တီႈဢၼ်သိုၵ်းရၶႅင်ႇ AA ၶဝ်ၼႆႉၼႆႉ တီႈတေမႃးပၵ်းတပ်ႉငဝ်ႈၸိုင်ႈၶဝ်ၼႆႉၼေႃႈ တီႈၼႂ်းမိူင်းတႆးပွတ်းႁွင်ႇၼႆႉၼေႃႈ။ ဢမ်ႇၼၼ်ၼႆႉ သိုၵ်း RCSS ၼႆႉၼေႃႈ SSA ၶူဝ်းလၢႆးၼႆႉၼေႃႈ တေဢွၵ်ႇမႃး တေဢွၵ်ႇမႃး ဝႃႈၸိူင်ႉႁိုဝ်ၼႆႉၼေႃႈ ၵေႃႈပေႃးထွမ်ႇၵၼ်တူၺ်းၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်တႄႉၼႆႉ ဢၼ်ပဵၼ်ၼႆႉၼေႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ တီႈယူႇဝႆႉၼႂ်းမိူင်းၸိုင်ႈထႆးၼႆႉၼေႃႈ ဢွၼ်ၵၼ်တူင်ႉတိုၼ်ႇတႄႉတႄႉၼႆႉၼေႃႈ။ တူင်ႉတိုၼ်ႇၵွပ်ႈသင်ၼႆ ပေႃးလႆႈၶၢဝ်ႇဢမ်ႇလီဢမ်ႇငၢမ်း တီႈၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ဢၼ်ပဵၼ်ပေႃႈမႄႈၵူၼ်းမိူင်းလႄႈ ၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ ဢွၼ်ၵၼ်တူင်ႉတိုၼ်ႇၶိုၼ်ႈမႃးတႄႉတႄႉၼႆႉၼေႃႈ။ ဢၼ်ပဵၼ်တပ်ႉသိုၵ်းႁဝ်းၶႃႈၼႆႉၼေႃႈ တပ်ႉသိုၵ်း RCSS ၶူဝ်းလၢႆးၼႆႉၼေႃႈ SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ ၸွင်ႇပႃး တူင်ႉတိုၼ်ႇၵၼ်ယဝ်ႉၶႃႈႁိုဝ်ၼႆႉၼေႃႈ။ ဢမ်ႇၼၼ်ၵေႃႈ တိုၵ်ႉဢွၼ်ၵၼ်ၼွၼ်းလပ်းၽၼ်လီယူႇၶႃႈႁိုဝ်ၼေႃႈ ၼႆႉ ဢမ်ႇမီးၽႂ်ႁူႉ ဢမ်ႇမီးၽႂ်ႁၼ်ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ပိုၼ်းသိုၵ်းရၶႅင်ႇ AA ၼႆႉၼေႃႈ ပဵၼ်ၽႂ် လုၵ်ႉတီႈလႂ်မႃးၼႆႉၼေႃႈ ၶႃႈ။ မိူဝ်ႈၼႆႉ ဝၼ်းထီႉ 7 ၼေႃႈ လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ ပိုၼ်းသိုၵ်းရၶႅင်ႇ AA ပဵၼ်ၽႂ် လုၵ်ႉတီႈလႂ်မႃးၼႆႉၼေႃႈ တေလၢတ်ႈၼႄႁႂ်ႈလႆႈႁူႉၼႆႉၼေႃႈ ၵူႈၵေႃႉၶႃႈၼႆႉၼေႃႈ။ ၽူႈဢွၼ်ႁူဝ် ၸိုဝ်ႈထုၼ်းမျၢတ်ႈၼႆႉၼေႃႈ။ ထုၼ်းမျၢတ်ႈၼၢႆႇၼႆႉၼေႃႈ။ သိုၵ်းရၶႅင်ႇ AA တႄႇတင်ႈမိူဝ်ႈပီ 2009 ၶႃႈ၊ 2009 ၼႆႉၼေႃႈ။ လိူၼ်ဢေႇပရႄႇ ဝၼ်းထီႉ 10 ၽွင်းယၢမ်း ၵူၼ်းၼုမ်ႇၶဝ် ၵႂႃႇၶုတ်းသႅင် ၼႂ်းမိူင်းၶၢင်သေ ၽွမ်ႉၵၼ်ႁဵတ်းသိုၵ်းသေၼႆႉၼေႃႈ။ သိုၵ်းၶၢင်ၵေႃႈ တႄႇတင်ႈၽိုၵ်းပၼ် ၵၢၼ်သိုၵ်း ၵူႈလွင်ႈၵူႈပိူင်သေၼႆႉၼေႃႈ။ မိူဝ်ႈပီ 2011 လိူၼ်ၸုၼ်ႇ ဝၼ်းထီႉ 9 သိုၵ်းမၢၼ်ႈပိုတ်းယိုဝ်း သိုၵ်းၶၢင် KIA သေၼႆႉၼေႃႈ။ သိုၵ်းရၶႅင်ႇ AA ၵေႃႈလႆႈသိုပ်ႇ ၶဝ်ႈပွႆးတိုၵ်း တႄႇၸႃႉတီႈၼၼ်ႈမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ သိုၵ်းရၶႅင်ႇ AA သိုပ်ႇတူင်ႉၼိုင်ၸွမ်း သိုၵ်းၶၢင် KIA၊ သိုၵ်းတဢၢင်း TNLA ၼႆႉၼေႃႈ၊ သိုၵ်းၵူဝ်းၵၢင်ႉ MNDAA ၼႂ်းမိူင်းၸိုင်ႈတႆးပွတ်းႁွင်ႇမႃးယဝ်ႉၼႆႉၼေႃႈ။ သိုၵ်းရၶႅင်ႇ AA တူင်ႉၼိုင် တူင်ႉတိုၼ်ႇ ပူၵ်းသၢၼ်ႈၼႆႉၼေႃႈ ႁႂ်ႈၵူၼ်းရၶႅင်ႇပၢၼ်မႂ်ႇ ႁူႉတူဝ်ၵမ်ႉထႅမ်ပၼ်ႁႅင်း ၶဝ်ႈႁဵတ်းသိုၵ်းတင်းၼမ် ဝႃႈၼႆၼႆႉၼေႃႈ။ ထုၼ်းမျၢတ်ႈၼၢႆႇၼႆႉ လၢတ်ႈဝႃႈ တႄႇဢဝ် ပီ 2019 ထိုင် 2020 ၼႆႉၼႆႉၼေႃႈ ႁဝ်းတေလႆႈလတ်းၽၢၼ်ႇလူမ်းလႅင်ႉလူင် လႄႈ ႁႂ်ႈဢွၼ်ၵၼ်သႂ်ႇၸႂ် ထႅမ်ႁႅင်းၵူၼ်းႁႅင်းသိုၵ်းႁဝ်းဢႃႈ ႁႂ်ႈမီးဝႆႉၵူႈတီႈၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ၶဝ်တေၶတ်းၸႂ်ၼႆႉၼေႃႈ ထႅမ်ႁႅင်းၵူၼ်း ယဝ်ႉၵေႃႈ ႁႅင်းသိုၵ်းၶႃႈ ႁႂ်ႈပေႃးမီးဝႆႉၵူႈတီႈၼၼ်ႉ မၢႆၵႂၢမ်းဝႃႈၸိူင်ႉႁိုဝ်ၼႆႉၼေႃႈ။ ႁႂ်ႈပေႃးမီးဝႆႉၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၼႆႉၼေႃႈ။ တၢင်းယိူင်းဢၢၼ်းၶဝ်ၼၼ်ႉ ဢမ်ႇငၢႆႈငၢႆႈၶႃႈ။ ႁဵတ်းသင်လႄႈၼႆ ပဵၼ်ၸုမ်းသိုၵ်းတီႈႁတ်းႁၢၼ်ၼႆႉၼေႃႈ။ ႁဵတ်းသင်ဝႃႈႁတ်းႁၢၼ် လုၵ်ႉမိူင်းရၶႅင်ႇ မႃးတူင်ႉၼိုင်ထိုင်မိူင်းတႆးၼႆႉၼေႃႈ။ လႆႈဝႃႈႁတ်းႁၢၼ်ၶႃႈ ၶဝ်ဢမ်ႇၵူဝ်တၢႆၼႆႉၼေႃႈ။ မိူၼ်သိုၵ်း တပ်ႉသိုၵ်းၸိုင်ႈတႆးၶႃႈၼႆႉ ၵႂႃႇတူင်ႉၼိုင်ဝႆႉတီႈလႂ်ၼႆ တူင်ႉၼိုင်ဝႆႉၼႂ်းမိူင်းတႆးၵေႃႈ ယင်းပႆႇထူဝ်ႈထိုင်ၼႆႉၼေႃႈ။ ဢၼ်ၼႆႉ ၶႃႈၸၢႆးယွတ်ႈၼုမ်ႇ ဢမ်ႇလႆႈမႃးသႄႉၼႄး ဢမ်ႇလႆႈမႃးဝႃႈမႃးၼႄးၼႆႉၼေႃႈ လၢတ်ႈၸွမ်းလွင်ႈတႄႉမၼ်းၵူၺ်းၼႆႉၼေႃႈ။ မိူၼ်ၼင်ႇတပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ ၶူဝ်းလၢႆး SSPP ၶူဝ်းၶဵဝ်ဝၢၼ်ႈႁႆး ၼႂ်းမိူင်းတႆးၶႃႈၵူၺ်းၵေႃႈ သူၸဝ်ႈဢမ်ႇၵႂႃႇႁွတ်ႈထိုင်လႆႈၵူႈတီႈၵူႈတၢင်း။ တပ်ႉသိုၵ်းၸိုင်ႈတႆး ဢၼ်ဝႃႈၼႆႉၼႆႉၼေႃႈ မၼ်းလူဝ်ႇလႆႈၵႂႃႇလႆႈၵူႈတီႈၼႂ်းမိူင်းတႆးၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ႁဵတ်းသင်လႄႈ မိူၼ်သိုၵ်းရၶႅင်ႇၶဝ်ၼႆႉ ပဵၼ်သိုၵ်းၼွၵ်ႈမိူင်းၼႆႉၼေႃႈ ပဵၼ်သိုၵ်းၵလႃးၶႃႈ။ ႁဵတ်းသင်လႄႈ မႃးထိုင်မိူင်းၸိုင်ႈတႆးႁဝ်းၶႃႈလႆႈၼႆႉ ဢွၼ်ၵၼ်ဝူၼ်ႉတူၺ်းၶႃႈလူးၼႆႉၼေႃႈ။ တပ်ႉသိုၵ်း RCSS ၶူဝ်းလၢႆး ယဝ်ႉၵေႃႈ SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ ႁဵတ်းသင်လႄႈ သိုၵ်းၵလႃး ႁွတ်ႈမႃးထိုင်လႆႈမိူင်းတႆးၼႆႉၼေႃႈ။ သိုၵ်းတႆးႁဝ်းသမ်ႉ တူင်ႉၼိုင်ၵႂႃႇႁွတ်ႈဝႆႉထိုင်တီႈလႂ်ၼႆႉၼေႃႈ။ မိူၼ်ၼင်ႇမိူင်းတႆးႁဝ်းၶႃႈၵူၺ်း သူၸဝ်ႈၵေႃႈ ဢမ်ႇၵႂႃႇႁွတ်ႈထိုင်လႆႈၵူႈတီႈၵူႈတၢင်းၼႆႉၼေႃႈ။ ဢၼ်ၼႆႉပဵၼ်ဢၼ် လူဝ်ႇဝူၼ်ႉတူၺ်း လူဝ်ႇဝူၼ်ႉမႄးၼႆႉၼေႃႈ။ ဢေႃႈၶႃႈ ဝူၼ်ႉမႄးတူၺ်းၼႆႉၼေႃႈ ဝႃႈႁဵတ်းသင်လႄႈ သိုၵ်းၵလႃး ႁွတ်ႈမႃးထိုင်ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉ ပဵၼ်ၵွပ်ႈသင် ပဵၼ်လွင်ႈသင်ၼႆႉၼေႃႈ ပဵၼ်လွင်ႈယႂ်ႇတႄႉၼႆႉၼေႃႈ ပဵၼ်လွင်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈ တင်းသွင်ၸုမ်းၼႆႉၼေႃႈ ၶူဝ်းၶဵဝ်လႄႈၶူဝ်းလၢႆး ဢမ်ႇႁူမ်ႈႁွမ်းၵၼ်လႆႈၼႆႉၼေႃႈ မၼ်းၸင်ႇပဵၼ်မႃး ၵွပ်ႈဝႃႈ သိုၵ်းရၶႅင်ႇ AA ၼၼ်ႉၼႆႉၼေႃႈ ပဵၼ်ၸုမ်းဢူၺ်းလီၵၼ်တင်း တပ်ႉသိုၵ်း SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ ၵွပ်ႈၼၼ်လႄႈ ပဵၼ်ဢူၺ်းလီၵၼ်ၼႆႉၼေႃႈ တင်းၶူဝ်းၶဵဝ်ဝၢၼ်ႈႁႆး။ ၶူဝ်းၶဵဝ်ဝၢၼ်ႈႁႆးၵေႃႈ ဢမ်ႇၸၢင်ႈဝႃႈ ၶႃႈဝူၼ်ႉဝႃႈၼႃႇ ၵွပ်ႈဝႃႈပဵၼ်ဢူၺ်းၵေႃႉၵၼ်ၼႆႉၼေႃႈ။ သင်ပဵၼ်ၶႃႈၼႆႉ ၶႃႈႁပ်ႉၵၢၼ်ဝၢၼ်ႈမိူင်း သင်ပဵၼ်ၶႃႈၸၢႆးယွတ်ႈၼုမ်ႇၼႆႉၼေႃႈ ၶႃႈတေဢဝ်ဝၢၼ်ႈမိူင်းပဵၼ်ယႂ်ႇဢႃႈ။ ဢူၺ်းၵေႃႉၵေႃႈဢူၺ်းၵေႃႉ ပီႈၼွင်ႉၵေႃႈပီႈၼွင်ႉၼႆႉၼေႃႈ။ ၵူၼ်းႁဝ်းတေႁဵတ်းၵၢၼ်ဝၢၼ်ႈမိူင်း ဢၼ်ဝႃႈၼၼ်ႉ ဢမ်ႇမီးဢူၺ်းၵေႃႉ ဢမ်ႇမီးပီႈ ဢမ်ႇမီးၼွင်ႉ ဢမ်ႇမီးပေႃႈ ဢမ်ႇမီးမႄႈၼႆႉၼေႃႈ တေလႆႈဝႆႉ ၸီးၵၢၼ်းႁႂ်ႈမၼ်းမၢၼ်ႇမႅၼ်ႈ။ သင်ဝႃႈႁဝ်းၶႃႈႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႆႉ ႁဝ်းၶႃႈႁဵတ်းၸီးၵၢၼ်းမၢၼ်ႇမႅၼ်ႈၼႆႉ ၵူၼ်းဝၢၼ်ႈၵူၼ်းမိူင်း တင်းၼမ်ၼႆႉၼေႃႈ ၼႂ်းမိူင်းၼွၵ်ႈမိူင်း ၽႂ်တေမႃးၼပ်ႉယမ်ႁဝ်းၶႃႈ သင်ဝႃႈႁဝ်းၶႃႈႁဵတ်းၸီးၵၢၼ်းမၢၼ်ႇ ပိူဝ်ႈပိူၼ်ႈႁဵတ်းၽိတ်း ႁဝ်းၶႃႈၺွပ်း ႁဝ်းၶႃႈတီႉၼႆႉၼေႃႈ ပိူဝ်ႈဢၼ်တႆးၵေႃႉႁဝ်းႁဵတ်းၽိတ်းၼႆႉ ႁဝ်းၶႃႈသမ်ႉဢမ်ႇၺွပ်းဢမ်ႇတီႉၼႆႉၼေႃႈ ပွႆႇမၼ်းၵႂႃႇ ပွႆႇမၼ်းလွတ်ႈၼႆႉၼေႃႈ ဢၼ်ၼႆႉပိူၼ်ႈၼပ်ႉယမ်ႁဝ်းယဝ်ႉၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႆႉ ႁဝ်းၶႃႈဢမ်ႇလူဝ်ႇဝႆႉတႆးၵေႃႉတႆးသႄႈ ဢမ်ႇလူဝ်ႇဝႆႉပီႈဝႆႉၼွင်ႉၼႆႉၼေႃႈ ၽိတ်းၵေႃႈဝႃႈၽိတ်း ထုၵ်ႇၵေႃႈဝႃႈထုၵ်ႇၼႆႉၼေႃႈ တွင်ႈႁူႉၽိတ်းႁူႉထုၵ်ႇၼႆႉၼေႃႈ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈလွင်ႈၼိုင်ႈၼေႃႈ ၶၢဝ်ႇၶေႃႈထီႉသွင်ႁဝ်းၶႃႈၼႆႉၼေႃႈ သိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ ၽၢႆႇလူတ်ႉၾႆးၼႆႉၼေႃႈ တေႁဵတ်းလူတ်ႉၾႆးႁႃႉ မိူင်းၶႄႇထိုင်မိူင်းမၢၼ်ႈၼႆႉၼေႃႈ မိူင်းၶႄႇထိုင်မိူင်းမၢၼ်ႈႁႃႉ ပီႈၼွင်ႉၽူႈပၼ်ႁႅင်း ပဵၼ်ၸိူင်ႉႁိုဝ်ၼႆႉ မႃးထွမ်ႇၵၼ်ၸွမ်းၵၼ်ၼႆႉၼေႃႈ။ ၵႅမ်ၽွင်းလူင်ၽၢႆႇလူတ်ႉၾႆးမိူင်းမၢၼ်ႈ လူင်းႁူပ်ႉထူပ်းၵူၼ်းမိူင်းတီႈႁူင်းႁေႃၵၢင် ဝဵင်းၵျွၵ်ႉမႄးၼႆႉၼေႃႈ မိူဝ်ႈဝၼ်းထီႉ 6 မိူဝ်ႈဝႃးၼႆႉၼႆႉၼေႃႈ လိူၼ်ထီႉ 9 ပီ 2019 ယၢမ်းဝၢႆးဝၼ်း 1 မူင်း တေႃႇထိုင် 3 မူင်းၶိုင်ႈၼၼ်ႉ ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇၵူႈလွင်ႈ တူင်ႇဝဵင်းၵျွၵ်ႉမႄး ၽိတ်ႈမွၵ်ႇဢဝ် ပူႇႁဵင် ပူႇၵႄႇ ပူႇၵၢင်ႉ ၼႂ်းဝၢၼ်ႈဢၼ်တၢင်းလူတ်ႉၾႆးတေလတ်းၽၢၼ်ႇၵႂႃႇၼၼ်ႉၼႆႉၼေႃႈ ႁူပ်ႉထူပ်းၵၼ်တင်းၵႅမ်ၽွင်းလူင် ၽၢႆႇလူတ်ႉၾႆးမိူင်းမၢၼ်ႈလႄႈ ၽၢႆႇလူလွမ် ထတ်းထွင်သၽႃႇဝ ၾိင်ႈတိုၼ်းပဵၼ် EIA ၼႆႉၼေႃႈ ယွၼ်းတၢင်းႁၼ်ထိုင်တီႈၵူၼ်းမိူင်းၼႆႉၼေႃႈ ဢေႃႈၶႃႈ။ ၼႂ်းၼၼ်ႉၼႆႉၼေႃႈ လုင်းၸၢႆးၶိၼ်ႇမွင်ႇၺုၼ်ႉၼႆႉၼေႃႈ ဝႃႈ ၽူႈၶႃႈတွင်ႈထၢမ်ဝႃႈ ၶေႃႈထီႉၼိုင်ႈၼႆႉၼေႃႈ ပေႃးတေႁဵတ်းသဵၼ်ႈတၢင်းလူတ်ႉၾႆး တႄႇဝဵင်းမူႇၸေႊ ထိုင်တႃႈလိူဝ်ႇၼႆႉ တေလတ်းႁူၺ်ႈလွႆလႄႈ ၼႃးႁဝ်းတေလူႉသုမ်းၼႆႉ လွင်ႈလူႉသုမ်းၸိူဝ်းၼႆႉ တေႁဵတ်းႁိုဝ်ၵႄႈၶႆပၼ်ၼႆႉၼေႃႈ။ ၶေႃႈထီႉသွင်ၼႆႉၼေႃႈ ၶူၺ်လိၼ်ဢၼ်ဢွၵ်ႇမႃး ယွၼ်ႉႁဵတ်းတၢင်းလူတ်ႉၾႆးၼၼ်ႉၼႆႉၼေႃႈ ပေႃးၶၢဝ်းၽူၼ်ၼႆၸိုင် ၸၢင်ႈၵူၼ်ႇပင်း လႆႈသႂ်ႇၼႃႈႁိူၼ်းယေးႁဝ်းလႄႈ ၽႂ်သမ်ႉတေဢဝ်ပုၼ်ႈၽွၼ်းပၼ်ၼႆႉၼေႃႈ။ ၶေႃႈထီႉသၢမ်ၼေႃႈ လူတ်ႉၵႃးဢၼ်တၢင်ႇၶီႈလိၼ်လႄႈ တၢင်ႇၶိူင်ႈၸႂ်ႉသွႆၼႆႉၼေႃႈ တၢင်းလူတ်ႉၾႆးၼၼ်ႉၼႃႇ တေမႃးတႆႇၸွမ်းတၢင်းမူႇၸေႊဝၢၼ်ႈႁဝ်းလႄႈ ပေႃးၶၢဝ်းၽူၼ်တေဢုင်ၼႆႉၼေႃႈ ပေႃးၶၢဝ်းႁႅင်ႈပဵၼ်ၽုၼ်ႇမုၵ်ႉၼေႃႈ ၸိူဝ်းၼႆႉလႆႈမႆႈၸႂ်ဝႆႉၼႆႉၼေႃႈ။ ၶေႃႈထီႉသီႇၼႆႉၼေႃႈ မိူဝ်ႈတေႃႇၵႅတ်ႉၼၼ်ႉၵေႃႈ ႁဝ်းလႆႈသုမ်းႁႆႈၼႃးႁဝ်းယဝ်ႉၼႆႉၼေႃႈ ပွၵ်ႈၵမ်းၼိုင်ႈၼႆႉၼေႃႈ ၵမ်းၼႆႉသမ်ႉတေၶိုၼ်းမႃးႁဵတ်းသဵၼ်ႈတၢင်းလူတ်ႉၾႆးထႅင်ႈၼႆႉတႄႉ လႆႈမႆႈၸႂ်မိူဝ်းၼႃႈ ၵူဝ်ၶႄႇမႃးဢူမ်ဢိုၼ်ဢဝ်မိူင်းႁဝ်းၵႂႃႇၼေႃႈ ၵူၺ်းယဝ်ႉၼႆႉၼေႃႈ ၵၢင်ၸႂ်ၶႃႈတႄႉ ဢမ်ႇလႆႈၸႂ်ၼႆယဝ်ႉၼႆႉၼေႃႈ။ ဢေႃႈၶႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ဢမ်ႇလႆႈၸႂ်ၸွမ်းၼႆႉၼေႃႈ တေဝႃႈတေပဵၼ်မႃးၸိူင်ႉႁိုဝ်ၼၼ်ႉ တေပဵၼ်မႃးယူႇႁႃႉၼႆႉၼေႃႈ သဵၼ်ႈတၢင်းလူတ်ႉၾႆးမိူင်းၶႄႇထိုင်မိူင်းမၢၼ်ႈၼႆႉၼေႃႈ မိူင်းမၢၼ်ႈၼႆႉၼေႃႈ ဢေႃႈၶႃႈ။ လႄႈၵေႃႈ ၶေႃႈထီႉသၢမ် လုင်းဢွင်ႇမိၼ်ႉၼႆႉၼေႃႈ ဝၢၼ်ႈၶၢႆးတူၼ်ႈႁုင်းၼႆႉၼေႃႈ တွင်ႈထၢမ်ဝႃႈ သဵၼ်ႈတၢင်းလူတ်ႉၾႆးၼႆႉၼႆႉ တေႁဵတ်းမိူဝ်ႈလႂ်ၼႆႉၼေႃႈ တေဢဝ်တၢင်းၵႂၢင်ႈလိၼ် ၼႃႈလိၼ်ၵႂၢင်ႈၵႃႈႁိုဝ်ၼႆႉၼေႃႈ။ သွင် ပေႃးႁဵတ်းယဝ်ႉ တႂ်ႈသဝ်တၢင်းလူတ်ႉၾႆးၼၼ်ႉၼႃႇ ၸွင်ႇႁဝ်းတေလႆႈၶိုၼ်းၽုၵ်ႇသွမ်ႈ ၶိုၼ်းၵိၼ်ၼႂ်းမၼ်းၼႆႉ လႆႈႁိုဝ်ၼႆယဝ်ႉၼႆႉၼေႃႈ။ ၵႅမ်ၽွင်းလူင်ၽၢႆႇလူတ်ႉၾႆးမိူင်းမၢၼ်ႈ ဢူးထေးလႅင်ႇ လႄႈ ဢူးၵျေႃႇၸႃႇတိၼ်ႇၼႆႉၼေႃႈ ၽၢႆႇလူလွမ် ထတ်းထွင်သၽႃႇဝ ၾိင်ႈတိုၼ်းပဵၼ် EIA ၼႆႉ ၶိုၼ်းတွပ်ႇဝႃႈ ၶေႃႈထၢမ်ပီႈၼွင်ႉႁဝ်းၶဝ်ၼႆႉ လႆႈၸႂ်ၶႃႈႁဝ်းတႄႉတႄႉၼႆႉၼေႃႈ။ တေဢဝ်ၶေႃႈထၢမ်ၸိူဝ်းၼႆႉသေ တေတၢင်ႇထိုင်ၽွင်းလူင်ႁဝ်းယူႇ ယၢမ်းလဵဝ်တႄႉ ၶႃႈႁဝ်းဢမ်ႇၸၢင်ႈတွပ်ႇပၼ်လႆႈၼႆ လၢတ်ႈၵႂႃႇၼင်ႇၼႆယဝ်ႉၼႆ သိမ်းပၢင်ႁူပ်ႉထူပ်းၵႂႃႇၼႆႉၼေႃႈ။ ၼႂ်းပၢင်ႁူပ်ႉထူပ်းၼၼ်ႉၼႆႉၼေႃႈ မီးၵူၼ်းမိူင်းၶိုၼ်ႈႁွတ်ႈ ဢမ်ႇယွမ်း 200 ပၢႆၼႆႉၼေႃႈ။ တၢင်းလူတ်ႉၾႆးၼႆႉ ၶွမ်ႇပၼီႇ CREEG ၼႆႉလႄႈ လူင်ပွင်ၸိုင်ႈမၢၼ်ႈ လႆႈလူင်းလၢႆးမိုဝ်းၵၼ် မိူဝ်ႈပီ 2018 ၶႃႈ ပီပူၼ်ႉမႃးၼႆႉၼေႃႈ သေ တင်ႈတႄႇ ဝဵင်းတႃႈလိူဝ်ႇ ဝဵင်းပၢင်ဢူးၼႆႉၼေႃႈ ဝဵင်းၼွင်ၶဵဝ် ၵျွၵ်ႉမႄး ဝဵင်းသီႇပေႃႉ ဝဵင်းလႃႈသဵဝ်ႈ ဝဵင်းသႅၼ်ဝီ ဝဵင်းၵူတ်ႉၶၢႆ ဝဵင်းမူႇၸေႊ တေႃႇထိုင်ၼႂ်းမိူင်းၶႄႇ ၶုၺ်းမိင်းၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ တေႁဵတ်းတၢင်းလူတ်ႉၾႆး မိူင်းၶႄႇ ထိုင်မိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ ၵုမ်ႇပၼီႇမၼ်းၼႆႉၵေႃႈ မီးတၢင်းယိူင်းဢၢၼ်း ၵႂႃႇမႃးမိူင်းၶႄႇ ႁႂ်ႈမၼ်းငၢႆႈၼႆႉၼေႃႈ။ မိူၼ်ၸိူင်ႉဝႃႈ ၵၢၼ်ၵႃႉၶၢႆဢႃႈ ၵၢၼ်ၵႃႉၶၢႆၼႆႉ မၼ်းတေငၢႆႈဢႃႈ။ ႁဵတ်းသင်လႄႈ မၼ်းငၢႆႈၼႆ တၢင်ႇၶွင်ၶဝ်ႈမိူင်းၶႄႇၵေႃႈငၢႆႈၼႆႉၼေႃႈ။ မိူင်းၶႄႇမႃးမိူင်းႁူမ်ႈတုမ်ၵေႃႈငၢႆႈၼႆႉၼေႃႈ။ ၵၢၼ် ၼိုင်ႈၼႆႉပဵၼ်ၵၢၼ်တၢင်ႇၶွင်ၼႆႉၼေႃႈ။ သွင်ၼႆႉပဵၼ်ၵၢၼ်ၵႂႃႇမႃးၶႃႈ။ ၵၢၼ်ၵႂႃႇမႃးၼႆႉၵေႃႈ တေငၢႆႈၼႆႉၼေႃႈ။ ၵွပ်ႈၼၼ်လႄႈ သင်ဝႃႈၶိုၼ်ႈမိူင်းၶႄႇၵေႃႈ ထိုင်မိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ။ ၶိုၼ်ႈမိူင်းမၢၼ်ႈ ၵႂႃႇႁွတ်ႈထိုင်မိူင်းၶႄႇၼႆႉၼေႃႈ။ သမ်ႉမႃးဝူၼ်ႉတူၺ်း ၽွၼ်းလီမၼ်းၵေႃႈမီးယူႇၶႃႈ။ ၽွၼ်းလီၼႆႉၼေႃႈ ပီႈၼွင်ႉတႆးႁဝ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇၵႂႃႇမႃးမႃးၵေႃႈငၢႆႈၼႆႉၼေႃႈ။ ၵူၺ်းၵႃႈ လွင်ႈၸႃႉမၼ်းသမ်ႉၼႆႉ မၼ်းတေႁဵတ်းႁႂ်ႈတီႈလိၼ်သူၼ်ႁႆႈၼႃး သၽႃႇဝမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ တေလႆႈလူႉၵွႆၵႂႃႇၸွမ်းၼႆႉၼေႃႈ။ ၵွပ်ႈၼၼ်လႄႈ မၼ်းမီးဝႆႉလွင်ႈလီလႄႈလွင်ႈႁၢႆႉမႃးၸွမ်းၵၼ်ၼႆႉၼေႃႈ။ ဢၼ်ၼႆႉတႄႉ ယူႇတီႈပေႃႈမႄႈၵူၼ်းမိူင်းၼႆႉၼေႃႈ ၼႂ်းပိုၼ်ႉတီႈၼႆႉၼေႃႈ ဝႃႈတေဢဝ်ၸိူင်ႉႁိုဝ်ၼႆႉၼေႃႈ။ မၼ်းမီးလွင်ႈလီလႄႈလွင်ႈႁၢႆႉၼႆႉၼေႃႈ။ လွင်ႈလီၵေႃႈ သင်ဝႃႈမီးလူတ်ႉၾႆး မိူင်းၶႄႇထိုင်မိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ၵႂႃႇၵႂႃႇမႃးမႃးၼႆႉၵေႃႈ တေငၢႆႈၼႆႉၼေႃႈ။ ၵူၺ်းၵႃႈ တီႈလိၼ်သူၼ်ႁႆႈၼႃးလႄႈ သၽႃႇဝမိူင်းတႆးႁဝ်းၶႃႈၼၼ်ႉၼႆႉၵေႃႈ တေလူႉလႅဝ်ၵႂႃႇၼႆႉၼေႃႈ။ ၵွပ်ႈၼၼ်လႄႈၼႆႉ မီးလႄႈလွင်ႈလီလႄႈတင်းလွင်ႈႁၢႆႉမႃးၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ ၵမ်းၶိုၼ်းၼႆႉၼႆႉၵေႃႈ လိုၼ်းသုတ်းၼႆႉၼေႃႈ ယွၼ်းၽၢၵ်ႇပီႈၼွင်ႉတႆးႁဝ်းၶႃႈၼႆႉ တီႈယူႇၼႂ်းမိူင်းၸိုင်ႈတႆးလႄႈ ၼႂ်းမိူင်းၸိုင်ႈထႆးၼႆႉၼေႃႈ သင်ဝႃႈ ၶဝ်ႈမႃးတူၺ်းၶလိပ်ႉၶႃႈႁဝ်း ၸၢႆးယွတ်ႈၼုမ်ႇယဝ်ႉၼႆႉၼေႃႈ ၵေႃႈဢွၼ်ၵၼ်တိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈႁဝ်း ၸိုဝ်ႈၼုမ်ႇတႆးလၢင်းၶိူဝ်းၼႆႉၼေႃႈ ၵၼ်ၼမ်ၼမ်ၼႆႉၼေႃႈ။ သင်ဝႃႈတိတ်းတၢမ်းၶႃႈဝႆႉၼႂ်းၶျွင်ႈယူႇထုပ်ႉၼႆႉၵေႃႈ မၼ်းတေလီတႄႉတႄႉၼႆႉၼေႃႈ။ ပီႈၼွင်ႉၶဝ်ၼႆႉၼေႃႈ ဢမ်ႇလူဝ်ႇလႆႈၶဝ်ႈမႃးၼႂ်းၾဵတ်ႉပုၵ်ႉၵေႃႈ မၼ်းတေၶိုၼ်ႈတီႈယူႇထုပ်ႉယဝ်ႉၼေႃႈ သင်ဝႃႈတိတ်းတၢမ်းဝႆႉၼႆႉၼေႃႈ။ ယဝ်ႉၵေႃႈ တူၺ်းၵေႃႈငၢႆႈၶႃႈ ဢမ်ႇလႆႈပႂ်ႉၶၢဝ်းယၢမ်း မိူၼ်တူၺ်းၼႂ်းၾဵတ်ႉပုၵ်ႉၼႆႉၼေႃႈ။ ႁဝ်းၶႃႈတူၺ်းယူႇထုပ်ႉ ၼႂ်းၾဵတ်ႉပုၵ်ႉၼႆႉ မၼ်းလႆႈၸႂ်ႉၶၢဝ်းယၢမ်းမွၵ်ႈ 5 ၼႃးထီးၼႆႉၼေႃႈ ၸင်ႇတေဢွၵ်ႇမႃးၼႆႉၼေႃႈ။ သင်ဝႃႈသူၸဝ်ႈ တိတ်းတၢမ်းၶျွင်ႈယူႇထုပ်ႉၶႃႈႁဝ်းဝႆႉၼႆႉၼေႃႈ မၼ်းၵေႃႈ ၵူတ်းၶဝ်ႈငၢႆႈငၢႆႈၵူၺ်းၶႃႈ ဢမ်ႇလူဝ်ႇလႆႈပႂ်ႉၶၢဝ်းယၢမ်းၼႆႉၼေႃႈ။ မၼ်းတေပဵၼ်လွင်ႈလီတႄႉတႄႉၼႆႉၼေႃႈ။ ဢၼ်ၼၼ်ႉလႄႈ သင်ဝႃႈပီႈၼွင်ႉတႆးႁဝ်းၶႃႈ ၶဝ်ႈမႃးတူၺ်းၶလိပ်ႉၶႃႈႁဝ်းယဝ်ႉၼႆႉၼေႃႈ ဢွၼ်ၵၼ်တိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈႁဝ်း ၼုမ်ႇတႆးလၢင်းၶိူဝ်း ၵၼ်ၼမ်ၼမ်သေၵမ်းၼႆႉၼေႃႈ။ လိုၼ်းသုတ်းၼႆႉ ယွၼ်းႁႂ်ႈပီႈၼွင်ႉတႆးႁဝ်းၶႃႈ ႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်းၵၼ်ၼႆႉၼေႃႈ ၵူႈၵေႃႉၵူႈၵူၼ်းသေၵမ်းၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။